ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃၽိတ်း တွင်းၽိတ်း ႁၼ်ၽိတ်း ႁေႃးဝႆႉမိူဝ်ႈဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢေႃႈၶႃႈ ပီႈၼွင်ႉယေႃးၵီႇႁဝ်းၶႃႈ ႁဝ်းၶႃႈဢွၼ်ၵၼ်ဝႆႈသႃ သြႃႇၸဝ်ႈသြႃႇသမႃးႁဝ်းၶႃႈ သၢမ်ၵမ်းတိၵ်းၶႃႈဢေႃႈ။ သႃႇ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶုပ်းဝႆႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သၢမ်ၵမ်းၶႃႈဢေႃႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ လူႇတူဝ်ၵၼ်ထႃႈ ၵႃႈတီႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၶႃႈဢေႃႈ။ ဢိမႃႇႁင်ႇ ဢတ်ႉတပႃႇဝင်ႇ ပုတ်ႉထသ်သ ပႃႇရိသႃႇသႃႇမိ ၵတိၵၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတပႃႇဝင်ႇ ထမ်ႇမသ်သ ပႃႇရိသႃႇသႃႇမိ ၵတိၵၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတပႃႇဝင်ႇ သင်ႇၶသ်သ ပႃႇရိသႃႇသႃႇမိ ၵတိၵၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ် ၵၼ်ႇတေႃးဢရိယႃႇ ၵူႈၸဝ်ႈၸဝ်ႈ သေၵမ်းၶႃႈဢေႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တၢင်းၼၼ်ႉၼႆႉ သင်ႇၽွင်းယၢမ်းလဵဝ်ၼၼ်ႉၼႆႉ သင်ၼႆၵေႃႈ ၵူဝ်သင်ပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ၼႃႇ။ တုၵ်ႉၶ တုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပုၺ်ႇၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼႃႇ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်လီဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇ သီႇဢူဝ်ႇ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း သီႇသင်လႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးသၽႃႇဝလႅၵ်ႈလၢႆႈ ၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႃႇ။ ၵွပ်ႈၼၼ်လႄႈ ဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ မီးသင်ၼႆ ဢၼ်ႁူႉငၢႆႈႁၼ်ငၢႆႈ ႁၼ်ၽႂ်းၼႃႇ ႁႂ်ႈပိူၼ်ႈၼၼ်ႉ လူဝ်ႇဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ တွင်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ၶဝ်ႈယဝ်ႉ ယႃႇပေဢွၵ်ႇလႄႈ တေလႆႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလႄႈ ၼႆ တေလႆႈဢမ်ႇလႆႈၼႆ ပွင်းယဝ်ႉ ယႃႇပေဝႅပ်ႇလႄႈ ဝႅပ်ႇယဝ်ႉ ယႃႇပေပွင်းၶိုၼ်းလႄႈ ၼႆ တေလႆႈဢမ်ႇလႆႈ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆၼႆ။ ပေႃးဢမ်ႇမီးလူမ်းထူၺ်ႈၸႂ်ၵေႃႈ ႁူႉဝႃႈတေတၢႆၵႃႈၼင်ႇၵဝ်ႇ၊ ပေႃးတၢႆ ႁူႉဝႃႈတေၵိူတ်ႇၵႃႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မိူဝ်ႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ယင်းပႆႇတၢႆတိူဝ်ႉ။ မၼ်းမီးၽႂ် မီးဢၼ်လႂ်ၼႆ တီႈဝႃႈ ဢုပ်ႉပိူင်ႇၽွင်းမၼ်းလႆႈတႄႉ။ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆၵေႃႈ မၼ်းႁဵတ်းၵၢၼ်မၼ်းသေႇသေႇ ၶဝ်ႈၶဝ်ႈဢွၵ်ႇဢွၵ်ႇသေႇသေႇ။ ဢမ်ႇၸၢင်ႈတူၺ်းႁင်းတိူဝ်ႉၵေႃႈ တူၺ်းတီႈၼၼ်ႈဢွၼ်တၢင်း။ ဢမ်ႇၸႂ်ႈဝႃႈ ႁႂ်ႈတူၺ်းတေႃႇထိုင်ပေႃးသုတ်းပေႃးသဵင်ႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းတူၺ်းဢၼ်လႂ်ၵေႃႈလႆႈၼင်ႇၵဝ်ႇ၊ တူၺ်းၼႂ်းလွင်ႈတူဝ်လွင်ႈၸႂ်။ တီႈဢၼ်ဝႃႈ ဢုပ်ႉပိူင်ႇၽွင်းငမ်း သီႇသင်လႆႈၼႆႉ မီးဢၼ်လႂ်ၽွင်ႈ တီႈဝႃႈမၼ်းပဵၼ်လႆႈၼၼ်ႉၼႆႉ မၼ်းပဵၼ်လႆႈ ႁဵတ်းၸိူင်ႉႁိုဝ်လွင်ႈ ၵွပ်ႈပိူဝ်ႈဝႃႈ မၼ်းလႅၼ်ႁဝ်းမႃးသေႇသေႇ၊ မၼ်းပႅတ်ႉ မၼ်းလႅၼ်ႁဝ်းမႃးသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ။ ၸိတ်ႉတဝိပၼ်ႇၼသ ၼႆႉ ၵေႃႈၵႂၢမ်းပႃႇလိ ၸိတ်ႉတဝိပၼ်ႇၼသ သၺ်ႇၺႃႇဝိပၼ်ႇၼသ တိတ်ႉထိဝိပၼ်ႇၼသ ၼႆႉ မၼ်းမီးသၢမ်ပိူင်။ တီႈဢၼ်ႁၼ်ၽိတ်းၼႃႇ တီႈဢၼ်ဝူၼ်ႉၽိတ်း တီႈဢၼ်တွင်းၽိတ်း ယဝ်ႉၵေႃႈ တီႈဢၼ်ႁၼ်ၽိတ်းၼႃႇ မၼ်းမီးယူႇသၢမ်ပိူင်ၼႃႇ။ တီႈဢၼ်ႁဝ်းႁူႉၽိတ်းၼၼ်ႉ ႁွင်ႉဝႃႈ ၸိတ်ႉတဝိပသၼႃႇ ၸိတ်ႉတဝိပၼ်ႇၼသ ဢၼ်ၼႆႉ တီႈဢၼ်ႁဝ်း ၵႂၢမ်းပႃႇလိ တီႈဢၼ်ႁဝ်း တွင်းၽိတ်းဝႆႉယူႇ ႁၼ်ၽိတ်းဝႆႉယူႇ ဝူၼ်ႉၽိတ်းဝႆႉယူႇ မၼ်းမီးယူႇသၢမ်ပိူင်ၼႆႉ။ ႁူႉၽိတ်း တွင်းၽိတ်း ဝူၼ်ႉၽိတ်း မီးဢင်ႇၵလၵ်ႉၶၼႃႇသၢမ်ပိူင်ဝႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ပဵၼ်ႁိုဝ်လႃႇၼႆ မၼ်းမၼ်ႈၵိုမ်းၼႆႉ ႁဝ်းသမ်ႉဝႃႈ မၼ်းမၼ်ႈၵိုမ်းၼႆႉ၊ မၼ်းပဵၼ်သုၶၼႆႉ ႁဝ်းသမ်ႉဝႃႈ မၼ်းပဵၼ်တုၵ်ႉၶ၊ မၼ်းႁၢင်ႈၸႃႉၼႆႉ ႁဝ်းသမ်ႉဝႃႈ မၼ်းႁၢင်ႈလီၼႆႉၼႃႇ၊ မၼ်းပဵၼ်ဢသုၽၼႆႉ ႁဝ်းသမ်ႉယုမ်ႇယမ်ဝႃႈ မၼ်းပဵၼ်သုၽၼႆႉ။ ဢၼ်ၼႆႉ မၼ်းပဵၼ်ၸိူင်ႉၼႆမႃးသေႇသေႇၼႆႉ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ လွင်ႈတၢင်းႁူႉၽိတ်းၼၼ်ႉ လွင်ႈတၢင်းတွင်းၽိတ်းၼၼ်ႉ လွင်ႈတၢင်းဝူၼ်ႉၽိတ်းၼၼ်ႉ မၼ်းမီးယူႇသၢမ်ပိူင်ၼၼ်ႉ။ မၢင်ပွၵ်ႈၵေႃႈ မၼ်းပဵၼ်သၽႃႇဝတြႃးႁဵတ်းပဵၼ် သၽႃႇဝတြႃးလႅၼ်၊ မၢင်ပွၵ်ႈၵေႃႈ ပိူၼ်ႈလႅၼ်ႁဝ်း၊ မၢင်ပွၵ်ႈၵေႃႈ ႁဝ်းသမ်ႉလႅၼ်တူဝ်ႁဝ်းၶိုၼ်းၼႆႉ။ ၼႆႉ ဢၼ်ၼႆႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းလွင်ႈယူႇ မၼ်းမၼ်ႈၵိုမ်း၊ ႁူႉဝႃႈၵိူတ်ႇမႃးၵေႃႈ တိုၵ်ႉတေလႆႈထဝ်ႈ။ မၢင်ပွၵ်ႈပွၵ်ႈၼႆႉ ဢမ်ႇပႆႇထဝ်ႈၼႆ သမ်ႉဝႃႈၸိူင်ႉၼႆ။ ပိူၼ်ႈလႅၼ်ႁဝ်းၽွင်ႈၼႆႉ ပိူၼ်ႈလႅၼ်ႁဝ်းဝႃႈၸိူင်ႉလႂ် တိုၵ်ႉၼုမ်ႇဝႆႉသေႇသေႇလႃႇၼႆ ပေႃးဢမ်ႇထဝ်ႈဢီႈပွၵ်ႈၼႆ ဢၼ်ၼႆႉပိူၼ်ႈလႅၼ်ႁဝ်း။ ႁဝ်းသမ်ႉၶိုၼ်းလႅၼ်ႁဝ်း လႅၼ်ၸိူင်ႉၼႆ ပေႃးႁဝ်းမႃးတူၺ်းၼႂ်းဢႅပ်ႇၸမ်ၼႆႉ ၵဝ်ဢမ်ႇပႆႇထဝ်ႈငၢႆႈငၢႆႈတိူဝ်ႉ သမ်ႉဝႃႈၸိူင်ႉၼႆ။ ဢမ်ႇၼၼ်ၵေႃႈ သၽႃႇဝ တီႈမၼ်းႁဵတ်းႁႂ်ႈပဵၼ် မၢင်ၽွင်ႈမၢင်ပွၵ်ႈၵေႃႈ ဢသင်မိူၼ်ၼင်ႇ ဢတိမ်ႇထဝ်ႈၵႄႇဝႆႉလူႇလူႇၼႆႉ ဢၼ်ၼႆႉပဵၼ်သၽႃႇဝတီႈမၼ်းလႅၼ်ယူႇ။ ၵူၺ်းၵႃႈ ၵူႈၸိူဝ်ႉၵူႈလွင်ႈၼႆႉၼႆႉ မၼ်းၵိုမ်းမီးၸိူဝ်ႉလွင်ႈၼႆႉ ႁဝ်းသမ်ႉ တၢင်းလႅၼ် ဢၼ်တီႈမၼ်းလႅၼ်ႁဝ်းဝႆႉယူႇသေႇသေႇၼၼ်ႉ သမ်ႉထၢင်ႇဝႃႈမၼ်းမၼ်ႈၵိုမ်း။ တီႈတႄႉမၼ်းပဵၼ်ၵွင်တုၵ်ႉၶလူင်ၼႆ သမ်ႉထၢင်ႇဝႃႈမၼ်းပဵၼ်သုၶ။ တီႈတႄႉမၼ်းပဵၼ်ၵွင်ဢသုၽၼႆ သမ်ႉထၢင်ႇဝႃႈမၼ်းပဵၼ်သုၽၼႆ။ ဢၼ်ၼႆႉလွင်ႈဢၼ်ႁၼ်ၽိတ်း လွင်ႈဢၼ်တွင်းၽိတ်း လွင်ႈဢၼ်ဝူၼ်ႉၽိတ်းၼႆႉ မၼ်းပဵၼ်ၸိူင်ႉၼႆမႃးသေႇသေႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁၼ်ဢၼ်မၢၼ်ႇမႅၼ်ႈ တွင်းဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးႁဵတ်းၵၢၼ်မၼ်း။ ႁဵတ်းၵၢၼ်သင်လႃႇ၊ ႁဵတ်းၵၢၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈလႄႈ တၢင်းဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈၼၼ် ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၸိူဝ်းၼႆႉလႃႇ ႁၼ်ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈဝႃႈပဵၼ်ႁဝ်း မီးႁဝ်းတႄႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ လွင်ႈတၢင်းႁၼ်ၽိတ်းၼႆႉ ႁၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ တီႈတႄႉမၼ်းဢမ်ႇၸႂ်ႈၼႃႇ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းလွင်ႈတိၵ်းတိၵ်း မၼ်းၵိူင်းယူႇတိၵ်းတိၵ်း။ ဢၼ်ၼႆႉပွင်ႇဝႃႈ ဢၼ်တီႈႁဝ်းယၢမ်ႈႁၼ်ၽိတ်း တွင်းၽိတ်း ဝူၼ်ႉၽိတ်းဝႆႉၼၼ်ႉ ၼင်ႇႁိုဝ်လႄႈ ပေႃးတေႁၼ်မၢၼ်ႇမႅၼ်ႈ တွင်းမၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆၼႆႉ ၵေႃႈဝူၼ်ႉတူၺ်းလီလီၼႆႉ ဢဝ်တႃၼိူဝ်ႉတူၺ်းလႄႈသင် ဢဝ်တႃၼႂ်းတူၺ်းလႄႈသင် ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆႉ ဢၼ်ၼႆႉၸင်ႇဝႃႈ ႁဝ်းတေလႆႈမႃးၽိုၵ်း ယၢၵ်ႈတူၺ်းၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁူဝ်လုၵ်ႇ ငဝ်ႈပိုင်းမၼ်းတႄႉၵေႃႈ တူၺ်းၼႂ်းတူဝ် ၸိၵ်းႁူဝ်တေႃႇပၢႆတိၼ်ၼႆႉ ဢွၼ်တၢင်းတီႈမၼ်းၸမ်ႁဝ်းၼႆႉ တီႈႁဝ်းႁၼ်လႆႈငၢႆႈငၢႆႈ တီႈမၼ်းပျႃးၼႄႁဝ်းလီလီၼႆႉ ပဵၼ်ႁဝ်းမီးႁဝ်း ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉႁႃႉ။ ဢၼ်မၼ်းယူႇၸမ်ႁဝ်းၸိူင်ႉၼႆၼႆႉ တီႈမၼ်းတိတ်း ပဵၼ်ငဝ်းႁဝ်း တိတ်းႁဝ်း ယူႇၸွမ်းႁဝ်းယူႇသေႇသေႇၼႆႉ ထိုင်တီႈမၼ်ႈၵိုမ်းတႄႉၼႆႉ တေႃႇထိုင်ပေႃးမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵွပ်ႈပိူဝ်ႈၼၼ်ၼႃႇလႄႈ တေၵႄႈလွင်ႈတၢင်းႁၼ်ၽိတ်း တွင်းၽိတ်း ဝူၼ်ႉၽိတ်းၼႆလႄႈ ႁဝ်းၸင်ႇတေဢမ်ႇလႆႈၶွင်ၽိတ်း လူဝ်ႇတိၵ်းတိၵ်းၼၼ်ႉၼႆၵေႃႈ ႁဝ်းတေလႆႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢၼ်တီႈႁဝ်းၶိုၵ်ႉၵူႈၵၼ် ၵူႈၶိင်ႇၵူႈၶၢဝ်းယၢမ်း ၵူႈဝၼ်းၼႆႉၼႆၵေႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ မၼ်းပဵၼ်ဢၼတ်ႉတ။ ၵေႃႈသမ်ႉၶိုၼ်းလူဝ်ႇပွင်ႇၸိူင်ႉၼႆၵူၺ်း။ လွင်ႈၸႂ်ၼၼ်ႉလူးၼႆႉ လွင်ႈၸႂ်တီႈမၼ်းပဵၼ် ၸိတ်ႉတဝိပၼသၼၼ်ႉ လွင်ႈတၢင်းတီႈဢၼ်ၸႂ် တီႈမၼ်းႁၼ်ၽိတ်းယူႇၼၼ်ႉ ၸိတ်ႉတဝိပၼသၼၼ်ႉ ႁၼ်ၸိူင်ႉႁိုဝ်လႃႇ ႁၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵမ်းဝူၼ်ႉတၢင်းလင် ၵမ်းပွင်ႇၵၼ်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ သမ်ႉဢဝ်ၸႂ်မိူၼ်ၼင်ႇၸဝ်ႈၵဝ်ႇဝူၼ်ႉၵႂႃႇတိၵ်းတိၵ်း ဢမ်ႇမေႃႁၢမ်ႈ ဢမ်ႇမေႃၵိုတ်း ဢမ်ႇမေႃဢဝ် သၽႃႇဝတြႃးၼၼ်ႉ ႁူႉႁၼ်သၽေႃးတီႈမၼ်းပဵၼ်ယူႇ ဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ လႆႈၵိုတ်းၸွမ်းႁၼ်ယူႇၼၼ်ႉၼႆႉ ပွႆႇႁႂ်ႈမၼ်းဝူၼ်ႉၵႂႃႇ ဢမ်ႇမီးၶွပ်ႇမီးလႅၼ်ၼႆႉ ပေႃးတေပွႆႇႁႂ်ႈဝူၼ်ႉၸိူင်ႉၼၼ်တိၵ်းတိၵ်းၼႆႉ မၼ်းမိူၼ်ၼင်ႇၽုၼ်ႇ ပဵၼ်မိူၼ်မၢၵ်ႇလေႃႉ လႅၼ်ႈၵိင်ႈၵႂႃႇလႄႈ ၽုၼ်ႇမၼ်းၽူင်ႉၼၼ်ႉဝႃႈ။ တၢင်းပိဝ်မၼ်းၼႃႇ မၼ်းတေမီးဢၢႆႇဢၢၼ်ႇႁူဝ်လၢႆၵူၵ်ႉတႄႇမၼ်းဝႃႈ။ ပေႃးတေၸွမ်းလွင်ႈတၢင်းဢၼ်ပိဝ်ၼႆႉ ဢမ်ႇငၢႆႈငၢႆႈ မၼ်းယဝ်ႉသုတ်းသဵင်ႈပွၵ်ႈ မၼ်းတိုၼ်းၵိုတ်းလႆႈလႃးလႃးဝႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ဝူၼ်ႉတၢင်းလင်ၼၼ်ႉၼႆႉၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်တူၺ်းယဝ်ႉၵေႃႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တူၺ်းၸွမ်းတွင်း ယဝ်ႉၵေႃႈတွင်းၸွမ်း ဢေႃႈ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မၼ်းသုတ်းသဵင်ႈၵႂႃႇယဝ်ႉလူးၼႆ တေဢဝ်ၶိုၼ်းမႃးဝူၼ်ႉယူႇတိၵ်းတိၵ်း မၼ်းတေမီးၽွၼ်းလီသင်လႃႇဢေႈၼႆ ၵေႃႈႁဝ်းသမ်ႉၶိုၼ်း တူဝ်သွၼ်တူဝ် ၸႂ်သွၼ်ၸႂ်ၶိုၼ်းၼၼ်ႉၼႃႇ။ ဢဝ်ဝူၼ်ႉလွင်ႈတၢင်းၼႃႈၵေႃႈ ၼင်ႇၼၼ်ၼင်ႇၵဝ်ႇ၊ သတိတၢင်းၼႃႈၼႆႉ ဢမ်ႇၸၢင်ႈႁူႉၸၢင်ႈလၢမ်းလႆႈ မိူၼ်ၼင်ႇၵူၼ်းၼွၼ်းလပ်းဢႃႈ ၵူၺ်းၼင်ႇၵဝ်ႇ။ ၵေႃႈလႆႈသမ်ႉၵုမ်ႇၵႃႈ ၽူင်ႉၽူင်ႉပိဝ်ပိဝ်လႄႈသင်၊ ၼၼ်ႉၵေႃႈ ဢမ်ႇဝူၼ်ႉယူႇလႄႈသင်၊ ဢၼ်ဝူၼ်ႉၵေႃႈ သမ်ႉမိူၼ်ၼင်ႇၵူၼ်းမွတ်ႇၵႂႃႇၼင်ႇၵဝ်ႇ။ တီႈမၼ်းၽူင်ႉၽူင်ႉပိဝ်ပိဝ်ၼႆႉ ၵွပ်ႈပိူဝ်ႈသင်ဢေႈၼႆ ဢၼ်ၼႆႉမၼ်းမႃးထိုင်တီႈဝႃႈ တၢင်းႁၼ်ဢၼ်တီႈႁဝ်းယၢမ်ႈႁၼ်ၽိတ်းဝႃႈ ပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ တီႈတႄႉမၼ်းဢမ်ႇၸႂ်ႈ။ ပေႃးမၼ်းၸႂ်ႈတႄႉၼႆ ဢၼ်ႁဝ်းဝူၼ်ႉၸိူင်ႉႁိုဝ် တီႈဢၼ်ႁဝ်းဝူၼ်ႉၼၼ်ႉ ႁိုင်ပေႃးမိူၼ်ၸႂ်ႁဝ်းသဵင်ႈသဵင်ႈၼႆ မၼ်းပဵၼ်လႆႈမိူၼ်လႆႈ။ မၢင်ၽွင်ႈမၢင်ပွၵ်ႈၼႆႉ မၼ်းၼိုင်ႈဝူၼ်ႉတၢင်းလင် ပွင်ႇတၢင်းၼႃႈ မၢင်ပွၵ်ႈၵေႃႈ သၽႃႇဝမၼ်းပဵၼ်ၵိူတ်ႇၶိုၼ်ႈမႃးၼႆၵေႃႈ မိူၼ်ၼင်ႇဢၢပ်ႈတေပဵၼ်ဝႆႉၸိူင်ႉၼႆလူႇလူႇဢေႈၼႆ မၢင်ပွၵ်ႈပၢၵ်ႇပွၵ်ႈႁဵင်ပွၵ်ႈ သမ်ႉမေႃပဵၼ်ၵႂႃႇပွၵ်ႈၼိုင်ႈၼႆ သမ်ႉ ထၢင်ႇဝႃႈမၼ်းၸႂ်ႈတႄႉပဵၼ်တႄႉၼႆ မၼ်းထုၵ်ႇၺႃးပိူၼ်ႈလႅၼ်ႁဝ်းလႄႈသင် ႁဝ်းသမ်ႉလႅၼ်ႁဝ်းၶိုၼ်းလႄႈသင် သၽႃႇဝတြႃးလႄႈပဵၼ်လႄႈသင်ၸိူင်ႉၼႆ မၼ်းပဵၼ်လွင်ႈလႅၼ်သဵင်ႈသဵင်ႈဢႃႈ။ တႃႇမၼ်းတေမၢၼ်ႇၵူႈၵမ်းတႄႉ မၼ်းမၢၼ်ႇ ပၢၵ်ႇပွၵ်ႈ ႁဵင်ပွၵ်ႈ မိုၼ်ႇပွၵ်ႈၼႆႉ မၼ်းတေမီးၼိုင်ႈပွၵ်ႈ။ ၼႆႉၵေႃႈ ႁဝ်းဝူၼ်ႉတူၺ်းၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ မၢင်ပွၵ်ႈ ႁဝ်းၽၼ်ႁၼ်သင်လႄႈသင် မိူၼ်ၼင်ႇႁဝ်းၼွၼ်းၽၼ်ၼၼ်ႉၼႃႇ ႁဝ်းတေလႆႈထူပ်းၵူၼ်းၵေႃႉၼႆႉၵေႃႉၼႆႉၼႆ ပၢၵ်ႇပွၵ်ႈ ႁဵင်ပွၵ်ႈ မိုၼ်ႇပွၵ်ႈၼႆႉ မၼ်းဢၢပ်ႈတေမၢၼ်ႇမိူဝ်ႈၼိုင်ႈပွၵ်ႈဢႃႈ။ ပေႃးမၼ်းမၢၼ်ႇၼိုင်ႈပွၵ်ႈ တၢင်းၽၼ်ၵဝ်ၼႆႉ မၢၼ်ႇတႄႉၼႆ သမ်ႉဝႃႈၸိူင်ႉၼႆ။ မၢၼ်ႇမူတ်းမူတ်းၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ ႁိုင်မၢၼ်ႇၼိုင်ႈပွၵ်ႈ ဢၼ်ၼႆႉႁွင်ႉဝႃႈ သၽႃႇဝတြႃးလႅၼ်ႁဝ်း။ ဢမ်ႇၼၼ်ၵေႃႈ ႁဝ်းထၢင်ႇ ႁဝ်းသမ်ႉလႅၼ်ႁဝ်းၶိုၼ်း၊ ဢမ်ႇၼၼ်ၵေႃႈ ပိူၼ်ႈသမ်ႉလႅၼ်ႁဝ်းၼႆ ၸိူင်ႉၼႆ။ လွင်ႈတၢင်းလႅၼ်ၼႆႉ မၼ်းလုၵ်ႉတီႈဢၼ်ၼႆႉ သၢမ်ပိူင်ၼႆႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ၼၼ်ႉၵေႃႈလႄႈ ႁဝ်းတေဢမ်ႇႁၼ်ၽိတ်းတၢင်းၼၼ်ႉၼႆၵေႃႈ တေလႆႈဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ တူၺ်းၸွမ်းၵႂႃႇ လွင်ႈၸႂ်ၼႆႉ မိူၼ်ၼင်ႇလွင်ႈဝေႇတၼႃႇၼၼ်ႉၼႆႉ ပိူၼ်ႈဝႃႈတုၵ်ႉၶ ပဵၼ်ၵွင်တုၵ်ႉၶလူင် ၼႆ ႁဝ်းသမ်ႉဝႃႈပဵၼ်သုၶ။ မၼ်းၶၢၼ်ၸႂ် ႁဝ်းသမ်ႉဝႃႈပဵၼ်သိူဝ်းၸႂ်ၼႃႇ။ ၼႆႉၵေႃႈ ပိူဝ်ႈ တီႈဢၼ်မၼ်းတွင်းဝႆႉယူႇၼၼ်ႉ ႁွင်ႉဝႃႈ သၺ်ႇၺႃႇဝိပႃႇၼသ ၼႂ်းသၺ်ႇၺႃႇ တီႈဢၼ်မၼ်းတွင်းၽိတ်းဝႆႉၼၼ်ႉ တွင်းၽိတ်းဝႆႉဝႃႈ မၼ်းမီးသုၶ။ ပေႃးႁဝ်းယၢမ်ႈသုၶမႃး ယၢမ်ႈပျေႃႇယၢမ်ႈမူၼ်ႈမႃး ႁဝ်းဢမ်ႇၶႂ်ႈထူပ်းၼႃႇ ဢၼ်တုၵ်ႉၶၼႆႉ။ ပေႃးမၼ်းမႃးၼႆႉ ႁဝ်းၶႂ်ႈပၢႆႈတိၵ်းတိၵ်းၼႃႇ ႁဝ်းၶႂ်ႈႁႃလွင်ႈတၢင်းပၢႆႈ ၶႂ်ႈၶိုင်ပွင်ၵၢၼ်တႃႇတေပၢႆႈမၼ်းၼၼ်ႉၼႃႇ။ မိူၼ်ၼင်ႇႁဝ်းဢမ်ႇၸိူၵ်ႈမႆႈၼႆလႄႈ ပေႃးမႆႈမႃးလႄႈ ႁဝ်းၶႂ်ႈလိူဝ်ၸႂ် ႁဝ်းဢမ်ႇၶႂ်ႈယိူၼ်ႉလႆႈ ၸႂ်ၵေႃႈသူႈသီႈ ငုၼ်းငိတ်းယူႇယၢပ်ႇ ပျေႃႇမူၼ်ႈလႆႈ မၼ်းမႆႈၼႃႇ မၼ်းႁွၼ်ႉၼႃႇ။ ဢၼ်ၼႆႉမၼ်းတွင်းၼႆႉ ႁွင်ႉဝႃႈ သၺ်ႇၺႃႇဝိပႃႇၼသၼႆႉ သၺ်ႇၺႃႇတီႈမၼ်းတွင်းၽိတ်းဝႆႉဝႃႈ ထၢင်ႇဝႃႈမၼ်းတေမႆႈသေႇသေႇ ထၢင်ႇဝႃႈမၼ်းတေလူႉဢမ်ႇလႅဝ်ဢမ်ႇပင်း ထၢင်ႇဝႃႈမၼ်းပဵၼ်လွင်ႈတၢင်းသုၶဝႆႉ တီႈဢၼ်ၵဝ်လႆႈထူပ်းၼႆႉ ဢၼ်တုၵ်ႉၶတႄႉ မၼ်းဢမ်ႇၸႂ်ႈ။ ပေႃးမၼ်းဢမ်ႇၸႂ်ႈၼႆ မၼ်းဢမ်ႇၶႂ်ႈႁပ်ႉၼႆၸိုင် မၼ်းၵေႃႈႁႃလၢႆးတႃႇတေပၢႆႈ ႁႃလၢႆးတႃႇတေၶၢႆႉ ႁႃလၢႆးတေဢမ်ႇၶႂ်ႈတူၺ်းၼၼ်ႉၼႃႇ။ ၼႆႉၵေႃႈပိူဝ်ႈဝႃႈ မၼ်းမီးလွင်ႈတၢင်းတွင်းၽိတ်းဝႆႉလႄႈ ၼင်ႇႁိုဝ်လႄႈ ႁဝ်းပေႃးဢမ်ႇတွင်းၽိတ်းၼၼ်ႉၼႆ ႁွင်ႉဝႃႈ ၼႂ်းသၺ်ႇၺႃႇတူဝ်ၼၼ်ႉၼႃႇ ၼင်ႇႁိုဝ်ပေႃးတေဢမ်ႇတွင်းၽိတ်းၼၼ်ႉ မၼ်းၶႂ်ႈၸဵပ်းၵိူဝ်ႇၸဵပ်း ၶႂ်ႈတုၵ်ႉၶ ၶႂ်ႈတုၵ်ႉၶ ၶႂ်ႈပျေႃႇၵိူဝ်ႇၼႆသေတႃႉၼႆၵေႃႈ ၵမ်းပေႃးယဝ်ႉၵေႃႈ မၼ်းတေႁၢႆၵႂႃႇၼင်ႇၵဝ်ႇ။ ဢၼ်တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၵမ်းပေႃးယဝ်ႉ မၼ်းတေႁၢႆၵႂႃႇၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တေယူႇထႃႇဝရ မၼ်ႈၵိုမ်းလႆႈတႄႉၼႆ။ ၼႂ်းလွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ၶဝ်ႈၵႂႃႇႁၼ်လႄႈ ၶဝ်ႈၵႂႃႇဝူၼ်ႉၸွမ်းၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းပေႃးတေတေႃႇတိုၵ်းပေႉသႂ်ႇလႆႈ လွင်ႈသၺ်ႇၺႃႇၼိပႃႇၼသၼၼ်ႉ။ ၵေႃႈၼႆ လွင်ႈတၢင်းႁၼ်ၽိတ်းယူႇၼၼ်ႉၼႆသင်ၼႆ ႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ ၶၼ်ႇထႃႇႁႃႈပိူင်ၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ။ ဢၼ်ၼႆႉ လွင်ႈတၢင်းဝူၼ်ႉၽိတ်း မၼ်းဝူၼ်ႉၽိတ်းၸိူင်ႉၼႆၼႆႉ မၼ်းယုမ်ႇယမ်ၶၼ်ႇထႃႇႁႃႈပိူင် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ထၢင်ႇဝႃႈမၼ်းမၼ်ႈၵိုမ်း ထၢင်ႇဝႃႈဢမ်ႇထဝ်ႈ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆပေႃး ဢၼ်ၼႆႉမီးလွင်ႈတၢင်းႁၼ်ၽိတ်းဝႆႉၸိူင်ႉၼႆ။ ႁၼ်ဝႃႈမၼ်းပဵၼ်သုၶၵူၺ်း လွင်ႈတၢင်းတုၵ်ႉၶၼႆႉဢမ်ႇမီး။ ႁဝ်းႁႃလႆႈလွင်ႈဢၼ်ပျေႃႇမူၼ်ႈသိူဝ်းသႃႇၼႆႉ ပေႃးမီးငိုၼ်းမီးၶမ်း ပေႃးၶဝ်ႁႃတီႈမူၼ်ႈတီႈပျေႃႇၼႆႉ ႁႃလႆႈ ႁဵတ်းသင်လႄႈဢမ်ႇႁႃလႆႈ ၼႆႁဝ်းသမ်ႉထၢင်ႇတူၺ်းၼႆ ႁဝ်းသမ်ႉဝူၼ်ႉၽိတ်းဝႆႉၸိူင်ႉၼၼ်။ ဝူၼ်ႉဝႃႈမၼ်းပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၸႂ် မၼ်းဢမ်ႇၸႂ်ႈပဵၼ်ၶွင်တုၵ်ႉၶ မၼ်းပဵၼ်ၶွင်သုၶလူင်ၼႆ။ ၵေႃႈလႆႈသမ်ႉယုမ်ႇယမ်ဝႃႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉၼႃႇ သမ်ႉထၢင်ႇၸိူင်ႉၼႆ ထၢင်ႇဝႃႈႁဝ်းၸီႉသင်ႇလႆႈ ႁဝ်းလိူၵ်ႈလႆႈ ႁဝ်းဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈလွင်ႈတၢင်းယုမ်ႇယမ်မၵ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉမၼ်ႈၵိုမ်း ၶၼ်ႇထႃႇႁႃႈပိူင်ၼႆႉပဵၼ်သုၶ ၶၼ်ႇထႃႇႁႃႈပိူင်ၼႆႉပဵၼ်ဢတ်ႉတၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်း ပိူၼ်ႈလႅၼ်ႁဝ်းၼႆသင် ၼၼ်ႉၵေႃႈ ႁဝ်းသမ်ႉလႅၼ်ႁဝ်းၶိုၼ်းၼႆသင် ၼၼ်ႉၵေႃႈ သၽႃႇဝတြႃးႁဵတ်းပဵၼ်ၼႆသင် မၼ်းမီးသၢမ်ပိူင်ၼႆဝႃႈ တီႈလႅၼ်ယူႇ မၼ်းတိုၼ်းမုၼ်ၵႂႃႇမုၼ်မႃးယူႇ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ မီးမိူဝ်ႈယဝ်ႉမိူဝ်ႈပူၼ်ႉ ၼႆႉ ပေႃးဝႃႈ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းႁၼ်ၽိတ်း တွင်းၽိတ်း ဝူၼ်ႉၽိတ်းဝႆႉၼႆႉ မၼ်းၸင်ႇတေလႆႈဢၼ်ၽိတ်း ႁႃဢၼ်ၽိတ်း လႆႈဢၼ်ၽိတ်း ပဵၼ်ဢၼ်ၽိတ်းတိၵ်းတိၵ်းၼႆႉ ၼင်ႇႁိုဝ်ႁဝ်းပေႃးတေပူၼ်ႉလွင်ႈတၢင်းၽိတ်းသၢမ်ပိူင်ၼႆႉ လွင်ႈတၢင်းႁၼ်ၽိတ်း လွင်ႈတၢင်းတွင်းၽိတ်း လွင်ႈတၢင်းဝူၼ်ႉၽိတ်းၼၼ်ႉ ၵေႃႈလီလႆႈၶတ်းၸႂ်။ လႄႈ ႁဝ်းပေႃးတေႁၼ်မၢၼ်ႇမႅၼ်ႈ တွင်းမၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ ဢၼ်ၼႆႉ သၢမ်တူဝ်ၼႆႉ မၼ်းပဵၼ်ၶွၼ်ႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ လႄႈၵေႃႈ ပိူဝ်ႈမၼ်းပဵၼ်ဝေႃႇတီႈႁဵတ်းႁႂ်ႈၵိူတ်ႇ ၵိလေႇသႃႇယႂ်ႇတိုၼ်း။ ၼင်ႇႁိုဝ်လႄႈ ပေႃးတေလပ်းႁဵတ်ႇ ႁၢၵ်ႈငဝ်ႈဢၵျွင်းၵိလေႇသႃႇလႆႈၼၼ်ႉၼႆၵေႃႈ တေလႆႈထိင်းသိမ်းပႅတ်ႈ လွင်ႈတၢင်းႁၼ်ၽိတ်း တွင်းၽိတ်း ဝူၼ်ႉၽိတ်းၼႆႉၼင်ႇၵဝ်ႇ။ ပေႃးတေဝႃႈ ႁူပ်ႉၸူးႁူပ်ႉမူတ်းမူတ်းသဵင်ႈသဵင်ႈၵေႃႈ မၼ်းၵပ်းၵၢႆႇလူၺ်ႈလွင်ႈၶၼ်ႇထႃႇၼႆႉ။ ထၢင်ႇဝႃႈမၼ်းမၼ်ႈၵိုမ်း ထၢင်ႇဝႃႈမၼ်းပဵၼ်သုၶ ထၢင်ႇဝႃႈမၼ်းပဵၼ်ဢမတ ထၢင်ႇဝႃႈမၼ်းဢမ်ႇထဝ်ႈဢမ်ႇၵႄႇႁႂ်ႈပွၵ်ႈ၊ ထၢင်ႇဝႃႈမၼ်းဢမ်ႇၸဵပ်းဢမ်ႇမႆႈ ဢမ်ႇၶႆႈဢမ်ႇၼၢဝ်ႁႂ်ႈပွၵ်ႈ၊ ထၢင်ႇဝႃႈတေဢမ်ႇတၢႆငၢႆႈငၢႆႈ၊ ထၢင်ႇဝႃႈမၼ်းပဵၼ်ဢၼ်သုၶ ဢၼ်ပျေႃႇမူၼ်ႈသိူဝ်းသႃႇၸႂ်၊ ထၢင်ႇဝႃႈဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းမီးလွင်ႈလၢႆး လွင်ႈႁၼ်ၽိတ်း တွင်းၽိတ်း ဝူၼ်ႉၽိတ်းဝႆႉ ဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉလႄႈ တၢင်းတီႈဢမ်ႇႁၼ်ၽိတ်း ဢမ်ႇဝူၼ်ႉၽိတ်း ဢမ်ႇတွင်းၽိတ်း ၼၼ်ႉၼႆႉၵေႃႈ မီးသဵၼ်ႈတၢင်း တႃႇတေဢမ်ႇႁၼ်ၽိတ်း ဝူၼ်ႉၽိတ်း တႃႇတေဢမ်ႇတွင်းၽိတ်း ထႅင်ႈၼၼ်ႉၼႆႉၵေႃႈ သမ်ႇမႃႇတိထိ ႁၼ်တုၵ်ႉၶသဵတ်ႈၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ မၼ်းမီးဢၼ်ၼႆႉဢႃႈ။ ႁူဝ်ဢမ်ႇမီး ၶႃ ၶႃဢမ်ႇမီး မိုဝ်း မိုဝ်းဢမ်ႇမီး တူဝ် တူဝ်ဢမ်ႇမီး ၸႂ် ၸႂ်ဢမ်ႇမီး ၵဝ် ၵဝ်ဢမ်ႇမီး။ ဢၼ်ၸဵပ်းၵႅၼ်ႇၼႆႉ မီးပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၶႃၵဝ်ၸဵပ်း ၶႃၵဝ်ဢမ်ႇမီး၊ ဢႅဝ်ၵဝ်ၶိုၼ်ႈ ဢႅဝ်ၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ မီးပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၸႂ်ၵဝ်တေပုတ်းတေၶၢတ်ႇဢႃႈ၊ ၸႂ်ၵဝ်သႅပ်ႇၵဝ်ၵႅၼ်ႇၼႃႇ၊ ၸႂ်ၼႆႉဢမ်ႇမီး။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ မီးပဵၼ်တုၵ်ႉၶ ဝႃႈလႄႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်လိူဝ်ၸႂ်ၼႃႇ၊ မီးၵဝ်ၵူၺ်းၸဵပ်းလိူဝ်ပိူၼ်ႈ၊ မီးၵဝ်ၵူၺ်းၼႃႇလိူဝ်ပိူၼ်ႈ။ ဢၼ်ပိူၼ်ႈတေၶိုတ်းၵဝ်တႄႉ ဢမ်ႇမီးလွင်ႈတၢင်းၸဵပ်းၼႆႉ။ ၵဝ်ၼႆႉဢမ်ႇမီး ဢၼ်ၸဵပ်းၵႅၼ်ႇၼႆႉမီး ဢမ်ႇဝႃႈလႄႈ ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းဢွၵ်ႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်ၼႆ၊ ၽုတ်းဢွၵ်ႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်ၼႆ၊ ၽုတ်းဢွၵ်ႇမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။